ထိုင်ၼႂ်းဝၼ်းထီႉ 27 4 လိူၼ် ပီ 2026။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ဢွၼ်တၢင်းသုတ်းၵေႃႈ ယင်းၼပ်ႉယမ်ထိုင် သင်ၶၸဝ်ႈလႄႈ ပထမၵဵတ်ႉ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉ ၶႃႈႁဝ်းတေဢဝ်ၶၢဝ်ႇလွင်ႈလီလီၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ် တူၺ်းၶၢဝ်ႇတူၺ်းငဝ်း ၼႂ်းဝၼ်းမိူဝ်ႈၼႆႉ လႄႈ ဝၼ်းတၢင်းၼႃႈ တေပဵၼ်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇၼၢမ်းၶၢတ်ႈလႆႈသေလွၵ်း။ ၵွပ်ႈပိူဝ်ႈၼၼ်လႄႈ တင်းမိူင်းႁဝ်းလႄႈ မိူင်းပိူၼ်ႈၼႆၵေႃႈ မၼ်းပဵၼ်ပႆလႅၵ်ႈလၢႆႈလႆႈတႃႇသေႇၶႃႈ။ ၵူၺ်းၵႃႈဝႃႈ ဢၼ်တီႈၶႂ်ႈႁႂ်ႈမၼ်းပဵၼ်ပႆလႅၵ်ႈလၢႆႈတႄႉတႄႉ လႄႈ ပဵၼ်ၸွမ်းၼင်ႇပိူင်ပဵၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၶႂ်ႈလႆႈၶႂ်ႈပဵၼ် ၶႂ်ႈယူႇၶႂ်ႈသဝ်း ၸွမ်းၼင်ႇၵတ်းၵတ်းယဵၼ်ယဵၼ်ၼၼ်ႉ ဢၼ်ၼႆႉ ၶႂ်ႈႁႂ်ႈမၼ်းပဵၼ်လွင်ႈ ၶႂ်ႈႁႂ်ႈမၼ်းပဵၼ်လွင်ႈယႂ်ႇတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်မၢၼ်ႈႁဵတ်းပၼ်ႁဝ်းလႄႈ ၶႄႇၵဝ်းပၼ်ႁဝ်းၼႆႉၼႆႉ မၼ်းသုၵ်ႉမူတ်း မၼ်းယုင်ႈမူတ်းယဝ်ႉၶႃႈ။ ၸုမ်းၸၢဝ်းၶိူဝ်းၼၼ်ႉ ပိူၼ်ႈၶႂ်ႈၵႂႃႇထွမ်ႇၸုမ်းလႂ်ၵေႃႈယဝ်ႉ ၵူၺ်းၵႃႈ ၶႂ်ႈတုၵ်းယွၼ်းထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈမူႇၵူႈၸုမ်း ႁႂ်ႈပွင်ႇၸႂ်ဝႃႈ ႁဝ်းပဵၼ်ၼိူဝ်ႉလိူတ်ႈၸၢဝ်းၶိူဝ်းလဵဝ်ၵၼ်၊ ႁဝ်းယႂ်ႇမႃးၼႂ်းၽႅၼ်ႇလိၼ်လဵဝ်ၵၼ်၊ ႁဝ်းၵိၼ်ၶဝ်ႈ ဢၼ်ၽုၵ်ႇၼိူဝ်ၼင်လိၼ်မႄႈမိူင်းတႆးၼင်ႇၵၼ်။ ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ဢမ်ႇဝႃႈပွတ်းၵၢင် ယႃႇပေမႃးထႅၵ်ႇယႃႉဢဝ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁၢင်ႇၵႆၵၼ် လႄႈ ယႃႇပေႁႂ်ႈၵူၼ်းမိူင်းတႆးႁဝ်းၶႃႈ လႆႈဝႃႈ ပွတ်းႁွင်ႇ ပွတ်းၸၢၼ်း ပွတ်းတူၵ်း ပွတ်းဢွၵ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႄႉ ၽွမ်ႉတႃႇတေပၼ်ႁႅင်းတပ်ႉသိုၵ်းၶႃႈဢေႃႈ။ ၵူၺ်းၵႃႈ တပ်ႉသိုၵ်းႁဝ်းၶႃႈလူး ၸွင်ႇၽွမ်ႉတေပၼ်ႁႅင်းၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတေမီးႁႅင်းၸႂ် တႃႇတေႁႃမၢၵ်ႇၶဝ်ႈတဝ်ႈၼမ်ႉ မိူဝ်ႈမီးပၢင်တိုၵ်းဢၼ်ယႂ်ႇလူင်ၼၼ်ႉ ပၼ်တပ်ႉသိုၵ်းၶႃႈၼႄႇ။ ၶႃႈႁဝ်းၶႂ်ႈထၢမ်ၸိူင်ႉၼႆ ၵူၺ်းၵႃႈ ထၢမ်ၵႂႃႇၵေႃႈ မၼ်းမိူဝ်ႈ ယွၼ်းၼွမ်းၶႃႈၼေႃႈ ထၢမ်ၵႂႃႇ မိူဝ်ႈဢၼ်ၵႃႈပူၼ်ႉမႃးၼၼ်ႉတႄႉ မိူဝ်ႈဢၼ်ၵႃႈပူၼ်ႉမႃးၼၼ်ႉ မၼ်းဢမ်ႇမီးၼမ်ႉမီးတူဝ်ၶႃႈ တႃႇတေတွပ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၵႂၢမ်းဢွၼ်ႇၶေႃႈၼိုင်ႈသွင်ၵမ်းၵူၺ်းၵေႃႈ ဢမ်ႇလႆႈယိၼ်း။ ဢၼ်လႆႈယိၼ်းတႄႉ ဢၼ်ဢမ်ႇၶႂ်ႈယိၼ်းၶႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၼႆႉ ႁဝ်းတူၵ်းလိုၼ်းပိူၼ်ႈမႃးႁိုင်ယဝ်ႉၶႃႈ။ ႁဝ်းၶႃႈတူၵ်းလိုၼ်းပိူၼ်ႈမႃးႁိုင်ၼႆယဝ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈတူၵ်းလိုၼ်းပိူၼ်ႈမႃးႁိုင်ၼႆႉၼႆႉ ယႃႇႁႂ်ႈမၼ်းထိူင်းၵႂႃႇၼႆႉ ၸွင်ႇလႆႈၶႃႈ။ ၶၢဝ်းယၢမ်းဢၼ်မိူင်းပိူၼ်ႈ ပိူင်းၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ်ၶိုၼ်ႈယႂ်ႇယူႇၼၼ်ႉ ႁဝ်းသမ်ႉတိုၵ်ႉႁိမ်ၼႃႈတီႈၵၼ် တိုၵ်ႉဝႃႈပွတ်းႁွင်ႇပွတ်းၸၢၼ်း တိုၵ်ႉဝႃႈပဵၼ်သိုၵ်းတႆး SSPP သိုၵ်းတႆး RCSS ႁႂ်ႈမိုၼ်းတႃၵႂၢင်ႈၵႂၢင်ႈ ႁႂ်ႈလဵပ်ႈႁဵၼ်းတူၺ်းၵႆၵႆ ဢိတ်းၸွင်ႇလႆႈၶႃႈ။ ၵမ်ႈပႃႈၼမ် ၵူၼ်းဢွၵ်ႇၶၢဝ်ႇၼႆႉ ၵူၼ်းဢွၵ်ႇၶၢဝ်ႇ ႁူႉႁူဝ်ႁူႉႁၢင်ၵူၺ်းၶႃႈၼႃႈ။ ဢၼ်သူၸဝ်ႈလၢတ်ႈဝႃႈ ပဵၼ်ၵူၼ်းပႅတ်ႉလၢႆ ပဵၼ်ၵူၼ်းယႃႉၸိူဝ်ႉယႃႉၶိူဝ်းၵူၺ်းၼႃႈ။ ၶႃႈႁဝ်းဢမ်ႇၽိတ်းၸႂ်ၶႃႈ။ ၵွပ်ႈပိူဝ်ႈၶႃႈႁဝ်းဢမ်ႇလႆႈမီးငဝ်ႈၶၢမ်ႇပိုၼ်ႉ ဢၼ်တေပဵၼ်ၸုမ်းၶၢဝ်ႇ တေပဵၼ်ၸုမ်းၶၢဝ်ႇၸုမ်းၼၼ်ႉၸုမ်းၼႆႉၼႆႉ ၶႃႈႁဝ်းပဵၼ်ၸုမ်းဢၼ်ပဵၼ်ၽၵ်းၵႃႇၵူၼ်းမိူင်းႁေ တႃႇတေလႆႈပူၵ်းတိုၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၽိတ်းလႄႈဢၼ်ထုၵ်ႇ မၼ်းတေမီးတၢင်းၽိတ်းလႄႈထုၵ်ႇၼၼ်ႉၶႃႈ။ ၵဝ်ၶႃႈဢမ်ႇလႆႈဝႃႈ ၵဝ်ၶႃႈၵျႃႉသိုပ်ႇပေႃႉ ၵူၺ်းၵႃႈဝႃႈ ပေႃးဝႃႈထၢမ်မႃး ပေႃႉမႃး ႁႅမ်မႃး ပၢတ်ႇမႃး ထိုဝ်ၶၢဝ်ႇၸၢႆးဝၼ်းၼႆ ယွၼ်းႁႂ်ႈမႃးတူဝ်တေႃႇတူဝ်ၼႆ ၶႃႈႁဝ်းၶွမ်ႈတႃႇသေႇၼႆႉ ဢၼ်ၼႆႉဢမ်ႇၸႂ်ႈဝႃႈၵူၼ်းႁၢႆႉၶႃႈ၊ မၼ်းပဵၼ်ၵၢၼ်တွပ်ႇၵၼ် ၵႂၢမ်းလၢတ်ႈဢၼ်ၵူၼ်းၵတ်ႉၶႅၼ်ႇၶဝ်ၵူၺ်း။ ၵဝ်ၶႃႈဢမ်ႇၵတ်ႉၶႅၼ်ႇ။ ၼႂ်းဝၼ်းမိူဝ်ႈၼႆႉ ပိူင်ပဵၼ်တႆးႁဝ်းၶႃႈ ပႆႇမီးတႃႇတေၶိုၼ်ႈယႂ်ႇ ပႆႇမီးတႃႇတေမုင်ႈမွင်းဝႃႈ မိူင်းႁဝ်းၶႃႈတေၵတ်းယဵၼ်မိူဝ်ႈလႂ်။ ဢမ်ႇဢဝ်ၵွၼ်းၶေႃလႆႈၵေႃႈ ႁႂ်ႈလႆႈပဵၼ်ၽႅတ်ႉတရႄႇ ဢၼ်ၸဝ်ႈယွတ်ႈသိုၵ်းလူင် ၸဝ်ႈႁူဝ်ပဝ်ႈႁဝ်းၶႃႈ ၵႂႃႇလဵပ်ႈႁဵၼ်းၼွၵ်ႈမိူင်းမႃးႁေ တႃႇတေမႃးပူၵ်းပၼ်ၽဝၵူၼ်းမိူင်းၵူႈၸၢဝ်းၶိူဝ်း ႁႂ်ႈမၼ်းလႆႈၽဵင်ႇပဵင်းၵၼ်ၼၼ်ႉၼႆႉ တုၵ်းယွၼ်းႁႂ်ႈမၼ်းပဵၼ်ၵႂႃႇၸိူင်ႉၼၼ် ၸွင်ႇလႆႈၶႃႈ။ ယႃႇပေဢဝ်ဢႃႇၼႃႇသိုၵ်းၼၼ်ႉႁေ ယူႇတႂ်ႈဢႃႇၼႃႇၽူႈမိူၵ်ႈမႆႈ။ ယူႇတႂ်ႈဢႃႇၼႃႇၽူႈမိူၵ်ႈမႆႈ ႁဵတ်းၸွမ်းၶေႃႈၸီႉသင်ႇ ဢႃႇၼႃႇၽူႈမိူၵ်ႈမႆႈ။ ဢႃႇၼႃႇၽူႈမိူၵ်ႈမႆႈၼႆႉ သမ်ႉပဵၼ်ၽႂ်ၶႃႈလႃႇ။ ၼိုင်ႈၶႄႇ သွင်မၢၼ်ႈ သၢမ်ဝႃႉ ၼႂ်းသၢမ်ၸုမ်း သီႇၸုမ်းၵမ်းၼႆႉမႃးထႅင်ႈ။ ဢၼ်ၼႂ်းႁႃႈၸုမ်းၼႆႉ ၵဝ်ၶႃႈတိုၼ်းယုမ်ႇယမ်ဝႃႈ ၶဝ်တေၶဝ်ႈႁူမ်ႈ လႄႈ ၵႅတ်ႇၶႄပၼ်မိူင်းတႆး မိူင်းလႃး ဝႃႉ ၵူဝ်းၵၢင်ႉ မၢၼ်ႈ သီႇၸုမ်းၼႆႉ ၶဝ်ဢၢၼ်းႁဵတ်းပၼ်ၵၢၼ်ၶႄႇၵူၺ်း။ ၵွပ်ႈပိူဝ်ႈသင်လႄႈ ႁဵတ်းပၼ်ၵၢၼ်ၶႄႇၼႆလႃႇ။ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇၼႆႉ မၼ်းၵႂႃႇမိူင်းတဝၼ်းတူၵ်းဢမ်ႇလႆႈ၊ မိူၼ်ၸိူင်ႉၶဝ်ႈသႁရတ်ႉဢမေႇရိၵႃႇ ၶဝ်ႈဢမ်ႇလႆႈ၊ ၵွပ်ႈဝႃႈ ၸႂ်ႉႁႅင်းပၵ်းပိူင် ဢထမ်ႇမတဵၵ်းတႅမ်ႇ လူလၢႆႁႅမ်တၢႆၵူၼ်းမိူင်း လူၺ်ႈဢမ်ႇမီးတၢင်းၽိတ်း ၸိူင်ႉၼႆၶႃႈ။ ၵမ်းၼႆႉ ဢၼ်ဢမ်ႇလႆႈယူႇတႂ်ႈပၸုမ်းၶဝ်ၸိူဝ်းၼႆႉ သမ်ႉမီးၽႂ်လႃႇၼႆ သိုၵ်းၶၢင် KIA ဢမ်ႇလႆႈယူႇတႂ်ႈ ၸုမ်းသိုၵ်းဝႃႉ ၸုမ်းသိုၵ်းမၢၼ်ႈ ၸုမ်းသိုၵ်းၶၢင် ယွၼ်းၼွမ်းၶႃႈၼေႃႈ။ ဢမ်ႇၸႂ်ႈယူႇတႂ်ႈ သိုၵ်းၵူဝ်းၵၢင်ႉ MND၊ ၵူၺ်းၵႃႈ သမ်ႉယူႇတႂ်ႈသိုၵ်းၶႄႇၼႃႇ ၵဝ်ၶႃႈၼႃႇ၊ သိုၵ်းၶၢင် KIA ၼႆႉၶႃႈ။ ၵမ်းၼႆႉ ပိူင်ပဵၼ်ၸိူဝ်းၼႆႉ သမ်ႉတေႁဵတ်းၸိူင်ႉႁိုဝ်ၶႃႈလႃႇ။ ဢၼ်ဢမ်ႇလႆႈယူႇၼႂ်းပိူင်ဢုပတေႇတႄႉတႄႉၼၼ်ႉၼႆ သိုၵ်းလွႆၼႆႉ မိူၼ်ၸိူင်ႉၼင်ႇၶဝ်ၼႆႉ ပေႉပႅတ်ႈမူတ်းယဝ်ႉၶႃႈ၊ ပေႉပႅတ်ႈယဝ်ႉ။ ပေႃးဝႃႈသိုၵ်းလွႆ TNLA ဢၼ်မိူဝ်ႈၵႃႈပူၼ်ႉမႃး ဢမ်ႇမႅၼ်ႈႁႅၼ်ႇတေႃႇတႆး ပေႃးၼႆၸိုင် ၶဝ်တေဢမ်ႇလႆႈတူၵ်းသုမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ထၢမ်ဝႃႈ TNLA တူၵ်းသုမ်းယဝ်ႉႁႃႉၼႆ 80% ၼၼ်ႉ ပဵၼ်ၶွင်ပိူၼ်ႈယဝ်ႉၶႃႈ၊ ပဵၼ်ၶွင်သိုၵ်းၵူဝ်းၵၢင်ႉ MNDAA ယဝ်ႉ။ သိုၵ်းႁပ်ႉၸၢင်ႈၸုမ်းၼႆႉယဝ်ႉ၊ ႁပ်ႉၸၢင်ႈတေပႂ်ႉပႃးတေႃႈၼမ်ႉမၼ်း တေႃႈၼမ်ႉမၼ်းလိၵ်း ႁိုဝ် ထၢတ်ႈသီႇ ဢၼ်လုၵ်ႉတီႈမိူင်းမၢၼ်ႈ ၶဝ်ႈၵႂႃႇၼႂ်းမိူင်းၶႄႇၼႆႉ ပိူၼ်ႈတေဢမ်ႇႁႂ်ႈမီးၸုမ်းသိုၵ်း SSPP၊ ၸုမ်းသိုၵ်းလွႆ TNLA၊ ၸုမ်းသိုၵ်းၶၢင် KIA တိုၼ်းတေဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉ MNDAA လႆႈႁပ်ႉၶေႃႈၸီႉသင်ႇတီႈၶႄႇမႃး လႆႈၵပ်းသိုပ်ႇၵၼ်တင်းလူင်ပွင်ၸိုင်ႈမိူင်းဝႃႉ ၽွမ်ႉႁူမ်ႈ ဢၼ်ဝႃႈၼၼ်ႉ ႁဝ်းမႃးထတ်းတူၺ်း ပေႃးဝႃႈဢဝ်ငမ်းယဵၼ်လႄႈ ၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်မၢၼ်ႈ မိူၼ်ၸိူင်ႉၼင်ႇဝႃႉၼႆႉ တူဝ်မၼ်းၵူၺ်းၶႃႈဢေႃႈ ၽၢတ်ႇဢွၵ်ႇ မၼ်းႁဵတ်းပၢႆးမၢၵ်ႈမီးၶွင်မၼ်းၵူၺ်းၼႃႇ။ ၵူၺ်းၵႃႈ ၽၢႆႇၵပ်းသိုပ်ႇၵပ်းသၢၼ်ၼၼ်ႉ ၼႂ်းမိူင်းမၢၼ်ႈ တိုၵ်ႉပဵၼ်လုၵ်ႈၼွင်ႉဝႃႉ တိုၵ်ႉပဵၼ်ၶီႈၶႃႈဝႃႉယူႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်လႄႈ လဝ်ႈပၢၼ်ႇလူင်ဝႃႉၼၼ်ႉ မီးဝႆႉၼႂ်းမိူင်းမၢၼ်ႈၼၼ်ႉ လၢႆလၢႆၵေႃႉၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ လဝ်ႈပၢၼ်ႇ ဢၼ်ပဵၼ်မၢၼ်ႈတႄႉတႄႉၼၼ်ႉ ဢမ်ႇပေႃးမီးၼမ်လႄႈ ႁႅင်းငိုၼ်းတိုၼ်း ဢမ်ႇသူႈဝႃႉလႆႈၼႆ ဝႃႉတင်းမၢၼ်ႈၼႆႉ တႃႇတေတိုၵ်းၵၼ်။ ဝႃႉ သင်ဝႃႈ သိုၵ်းတႆးႁဝ်းယိုဝ်းဝႃႉၵေႃႈ မၢၼ်ႈတိုၼ်းတေၸွႆႈသိုၵ်းဝႃႉၵူၺ်း ဢမ်ႇၸွႆႈသိုၵ်းတႆးၼႆ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈၼႆ ၽႅၼ်ၵၢၼ်ဝႃႉ ၽႅၼ်ၵၢၼ်ၶႄႇၶဝ် ဝၢင်းဝႆႉၶႃႈ။ သူၸဝ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၶႃႈၵေႃႈ ဢမ်ႇၸၢင်ႈဝႃႈသင်။ ၵဝ်ၶႃႈၵေႃႈ ဢမ်ႇလႆႈမႃးလၢတ်ႈႁႂ်ႈသူၸဝ်ႈယုမ်ႇ၊ ၵူၺ်းၵႃႈ ႁႂ်ႈဝူၼ်ႉဢိတ်းၼိုင်ႈၶႃႈ။ လွင်ႈပိူင်ပဵၼ် ဢၼ်တီႈၵူၼ်းမိူင်းၶဝ်လၢတ်ႈမႃးၼၼ်ႉ ဢၼ်ပိူင်ပဵၼ်ၵူၼ်းမိူင်းၶဝ်လဵပ်ႈႁဵၼ်းၵႂႃႇၼၼ်ႉ တူၺ်းငဝ်းလၢႆး ဢၼ်ပိူင်ပဵၼ်မႃးၼၼ်ႉ တေပဵၼ်လႆႈယူႇ။ ဢၼ်ၼႆႉ ႁဝ်းထတ်းတူၺ်း တီႈၼၼ်ႈတီႈၼႆႈ ပဵၼ်ၸိူင်ႉႁိုဝ်၊ ငဝ်းလၢႆးဢၼ်ၼႆႉ ပဵၼ်ၸိူင်ႉႁိုဝ်ၼႆ ႁူႉယူႇၶႃႈယဝ်ႉၼေႃႈ။ ဢမ်ႇလူဝ်ႇလႆႈႁႂ်ႈသွၼ်ၶႃႈယဝ်ႉ။ ပေႃးဝႃႈၼႂ်းၵဵဝ်ႇၵပ်းၵၢၼ်သိုၵ်း လွင်ႈတူင်ႉၼိုင်ၵၢၼ်သိုၵ်းၼႆႉၼႆ ႁဝ်းဢမ်ႇၶႂ်ႈလၢတ်ႈၶႃႈ၊ ၵဝ်ၶႃႈဢမ်ႇၶႂ်ႈလၢတ်ႈ။ ၵွပ်ႈပိူဝ်ႈမၼ်းၸႂ်ႈဝႃႈ ၵဝ်ၶႃႈၵိၼ်ၶဝ်ႈဢွၵ်ႇၶိုၼ်းၵႂႃႇႁဵတ်းၵၢၼ်ၸႂ်ႈၶႃႈ။ ၵူၺ်းၵႃႈ ဢၼ်တပ်ႉသိုၵ်းၼႆႉ မၼ်းၵိၼ်ၶဝ်ႈယဝ်ႉ တႃႇတေဢွၵ်ႇတၢင်း တႃႇတေလႆႈဢွင်ႇပေႉ တႃႇတေလႆႈမီးၽႅၼ်ၵၢၼ်ပေႃႇလသီႇ တႃႇတေပႂ်ႉၵႅတ်ႇၶႄထိင်းသိမ်း သၽႃႇဝလႄႈ ဝၢၼ်ႈမိူင်းၵူၼ်းမိူင်းႁဝ်းၶႃႈၼၼ်ႉ ဢၼ်ၼႆႉ ၵဝ်ၶႃႈဢမ်ႇၶႂ်ႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ တီႈပဵၼ်ယူႇၼႂ်းဝၼ်းမိူဝ်ႈၼႆႉ တုၵ်းယွၼ်းႁႂ်ႈၸုမ်း RCSS လႄႈ SSPP ၽေႃႇၼမ်ႉၼႄတူဝ် ႁႂ်ႈထွတ်ႇပႅတ်ႈသိူဝ်ႈၶူဝ်း ၽၢႆႇလႂ်ၽၢႆႇၼိုင်ႈႁေ ႁဵတ်းၼႄၵူၼ်းမိူင်း ၸွင်ႇလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတိုၵ်ႉတေထိူင်းထိူဝ်ႉ ထိူင်းထိူဝ်ႉ ထိူင်းထိူဝ်ႉ ထိူင်းထိူဝ်ႉယူႇတိၵ်းတိၵ်းတႄႉ။ ၼိူဝ်ႉမၼ်းပိူၼ်ႈၵိၼ်မူတ်းယဝ်ႉ ၵိုတ်းလုပ်ႇဝႆႉ ႁဝ်းတေၸွမ်းသူတ်ႉ တူမ်ႈသူတ်ႉၼမ်ႉၵေႃႈယဝ်ႉ ၶႃႈၼႄ လုပ်ႇမၼ်းၼၼ်ႉ ၶႂ်ႈဝႃႈၼႆၶႃႈ။ ပေႃးလွၵ်းလၢႆးပိူင်ပဵၼ်မၼ်းၶႃႈၼႃႇ ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇႁူႉၶႃႈ၊ သူၸဝ်ႈဝၢင်းၽႅၼ်ၸိူင်ႉႁိုဝ် ၵႂႃႇၸိူင်ႉႁိုဝ် ၵူၺ်းၵႃႈ ၵဝ်ၶႃႈဢမ်ႇလၢတ်ႈ။ ၵူၺ်းၵႃႈ တုၵ်းယွၼ်းႁႂ်ႈၽေႃႇၼမ်ႉၼႄတူဝ် ယႃႇပေၵူဝ်ယဝ်ႉၶႃႈ။ မိူဝ်ႈမၼ်းၶႂ်ႈပဵၼ်ပၢင်တိုၵ်းသိုၵ်းသိူဝ်ယူႇၵေႃႈ မိူဝ်ႈမၼ်းယူႇၼႂ်းၽႅၼ်ႇလိၼ် ႁူမ်ႈၽႅၼ်ႇလိၼ်ႁဝ်းႁေ ၵႂႃႇႁူမ်ႈပိူၼ်ႈႁေ မႃးတိုၵ်းႁဝ်းၼၼ်ႉၵေႃႈ ႁဝ်းလီလႆႈၽဵဝ်ႈပႅတ်ႈ မိူၼ်ၸိူင်ႉၸဝ်ႈၶုၼ်သႃႇလၢတ်ႈၼၼ်ႉၶႃႈယဝ်ႉ။ ႁဝ်းတေလႆႈမၵ်းမၼ်ႈပၼ်တီႈယူႇမၼ်း ၵႃႈၼႆႉၵႃႈၼႆႉၵူၺ်းၼႆ ႁဵတ်းၸိူင်ႉၼၼ်ၶႃႈယဝ်ႉ တေလီ။ ၵႃႈမၼ်းၶႂ်ႈၵတ်ႉၶႅၼ်ႇၶႃႈလႃႈ၊ ၵႃႈမၼ်းၶႂ်ႈၵျႃႉ၊ ၵႃႈမၼ်းၶႂ်ႈမီးဢႃႇၼႃႇလူင်ၶႃႈလႃႈ။ ပေႃးဝႃႈႁဝ်းႁူမ်ႈၵၼ်လႆႈ ပေႃးၼႆၸိုင် ၵၢၼ်ဝၢင်းၽႅၼ်ၵၢၼ်သိုၵ်းၼၼ်ႉ ပိူၼ်ႈဢမ်ႇလႆႈတိုၵ်းတီႈၼႃႈသိုၵ်းၵူၺ်း။ ၵူၺ်းၵႃႈ ဢၼ်တေတိုၵ်းယူႇၼႃႈသိုၵ်းၼၼ်ႉၵေႃႈ ပဵၼ်ပိူင်ၼိုင်ႈ၊ ဢၼ်တီႈတေႁဵတ်းႁႂ်ႈၼႃႈသိုၵ်းၼၼ်ႉ ႁဝ်းဢွင်ႇပေႉၵႂႃႇၵေႃႈ ထႅင်ႈပိူင်ၼိုင်ႈ။ ၵူၺ်းၵႃႈ သူၸဝ်ႈဝူၼ်ႉတူၺ်းလီလီ မိူၼ်ၸိူင်ႉၼင်ႇ ႁဝ်းၶႃႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇ လႆႈမႆႈၸႂ်ၵိၼ်းၸႂ်ယူႇၼႆႉ မုင်ႈမွင်းတပ်ႉသိုၵ်းႁဝ်းၶႃႈ တႃႇတေမီးဢႃႇၼႃႇ ႁဵတ်းၼင်ႇႁိုဝ် ပိူၼ်ႈတေၵူဝ် ၼင်ႇႁိုဝ်ပိူၼ်ႈတေပေႉၵိၼ်တႆးႁဝ်းၶႃႈၼၼ်ႉ ၸွင်ႇႁဵတ်းပၼ်ၵူၼ်းမိူင်းလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၸွင်ႇတေႁဵတ်းပၼ်ၵူၼ်းမိူင်းလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းၵူၺ်းၶႃႈ။ ၵူၺ်းၵႃႈ လဝ်ႈပၢၼ်ႇဢၼ်မႃးဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆး ၵႂႃႇၶၢႆၶဝ်ႈမိူင်းၶႄႇ သူၸဝ်ႈလႆႈၵိၼ်ၵႃႈႁိုဝ်။ ယဝ်ႉ လုၵ်ႈၼွင်ႉတပႄးသူၸဝ်ႈလႆႈၵိၼ်ၵႃႈႁိုဝ်။ ယဝ်ႉ ငိုၼ်းတွင်းဢၼ်တီႈလႆႈမႃးၼၼ်ႉ ၵႂႃႇသိုဝ်ႉၶဝ်ႈၵိၼ်ႁႃႉ၊ ဢမ်ႇလႆႈယွၼ်းၵိၼ်ၶဝ်ႈၵူၼ်းမိူင်းယဝ်ႉႁႃႉၼႆ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၼိုင်ႈၼႆၶႃႈ။ တၢၼ်ႇလီႁဵတ်းလႆႈယဝ်ႉၶႃႈ။ ၽၢႆႇၼိုင်ႈ 30 ပီ၊ ၽၢႆႇၼိုင်ႈ 60 ပီပၢႆ။ ႁဝ်းမႃးတူၺ်းၼႂ်းၼႃႈတီႈၵမ်းၼႆႉ ၽၢႆႇၼိုင်ႈ 30 ပီ၊ ၽၢႆႇၼိုင်ႈ 60 ပီပၢႆ။ ၵမ်းၼႆႉ မၼ်းၶႂ်ႈဝႃႈ ၶိုင်ႈတေႃႇၶိုင်ႈဢႃႈ။ ၽၢႆႇ 60 ပီပၢႆၼႆႉ မၼ်းႁဵတ်းသင် ၼႂ်းၼႃႈတီႈမၼ်းၶိုၼ်ႈယႂ်ႇလႃႇ၊ မၼ်းႁဵတ်းသင်ပၼ် ၼႂ်းၼႃႈတီႈဢုပ်ႉပိူင်ႇမၼ်း ဢၼ်တီႈမၼ်းယၢမ်ႈၵုမ်းၵမ်ၸိူဝ်းၼၼ်ႉ မီးလွင်ႈလၢၵ်ႇလၢႆး ပိူင်သၢႆတႃ ၸွမ်းၼင်ႇသဵၼ်ႈတႃႈသၢႆတၢင်းၸိူဝ်းၼႆႉ ၼင်ႇႁိုဝ် တေပဵၼ်တၢင်းသိူဝ်ႇမေႇၽေးလႃႉႁႃႉ၊ ဢမ်ႇၼၼ် ပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼၼ်ႉ ဢမ်ႇလႆႈတုၵ်ႉၶ ၵိၼ်ယူႇၵတ်းၵတ်းယဵၼ်ယဵၼ်ႁႃႉၼႆ။ ပေႃးဝႃႈဢုပ်ႉပိူင်ႇမႃး ၶၢဝ်းတၢင်း 60 ပီပၢႆလႄႈ မၼ်းလီမိူၼ်ၸိူင်ႉၼင်ႇ ၼႃႈတီႈဝႃႉၵုမ်းၵမ် ၶၢဝ်းတၢင်း 30 ပီပၢႆၼၼ်ႉ မၼ်းပိူင်ႈၵၼ်ၼႃႇၶႃႈ။ ၵူၺ်းၵႃႈ ႁဵတ်းသင်လႄႈ 30 ပီပၢႆလႄႈ တင်း 60 ပီပၢႆၼႆႉ ၽူႈဢွၼ်ႁူဝ်မၼ်း ဢမ်ႇမိူၼ်ၵၼ်ႁႃႉၼႆ ဢမ်ႇမိူၼ် တွပ်ႇလႆႈၵမ်းသိုဝ်ႈၶႃႈ။ ၽူႈဢွၼ်ႁူဝ်ၵေႃႉဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ထွမ်ႇၶေႃႈၸီႉသင်ႇပိူၼ်ႈလၢႆလၢႆ ဢမ်ႇမေႃဢဝ်ဢွၵ်းဢေႃတူဝ်ၸဝ်ႈၵဝ်ႇၶိုၼ်ႈ တႅၵ်ႈၼိူင်းဝႃႈ ပိူၼ်ႈၵတ်ႉၵဝ်ၶႅၼ်ႇ ပိူၼ်ႈၶႅၼ်ႇၵဝ်ၵတ်ႉ ဢၼ်ၵဝ်လႆႈပဵၼ်ၸဝ်ႈပဵၼ်ၶုၼ်ၼႆႉ ၼင်ႇႁိုဝ်ၵူၼ်းမိူင်းတေယွင်ႈဢၢမ်းၵဝ်ၼၼ်ႉၼႆ တေၶတ်းၸႂ်ႁဵတ်းၼႄပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉၼႆ ၵူၼ်းလူင်ၵေႃႉၼႆႉ ဢမ်ႇမီးဢွၵ်ႇၶႃႈ ဢမ်ႇဝူၼ်ႉလႆႈၶႃႈ ၸိူင်ႉၼၼ်။ ယွၼ်ႉဝႃႈ ၽၢႆႇၶဝ်ၼႆႉ လၢႆးႁႃငိုၼ်းၵေႃႈဢမ်ႇၶႅၼ်ႇ၊ လၢႆးႁဵတ်းၶုၼ်ၵေႃႈဢမ်ႇႁူႉ၊ လၢႆးၵၢၼ်မိူင်းၵေႃႈဢမ်ႇလႆႈလွင်ႈ၊ လၢႆးၵၢၼ်သိုၵ်းသမ်ႉ ၶႂ်ႈတိုၵ်းၶိုၼ်း ၸၢဝ်းၶိူဝ်းတူဝ်ၸဝ်ႈၵဝ်ႇ ၵႃႈၼၼ်ႉၵူၺ်း။ ဢၼ်ၼႆႉပွင်ႇဝႃႈ ၸုမ်းသိုၵ်းဢၼ်ၼႆႉ လႆႈဝႃႈပဵၼ်ၸုမ်းသိုၵ်းဢၼ်ပႅတ်ႈလၢႆလႄႈ ၺႃးမႄးသေပိူၼ်ႈ ၼႂ်းမိူင်းႁူမ်ႈတုမ်ၵေႃႈဝႃႈလႆႈ ၵေႃႈဝႃႈလႆႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၶႂ်ႈသႄႉၶႃႈ။ ၵူၺ်းၵႃႈ လွင်ႈတႄႉ ဢၼ်ႁဝ်းၶႃႈပဵၼ်ယူႇၼႂ်းဝၼ်းမိူဝ်ႈၼႆႉ ၸွင်ႇမၼ်းၸႂ်ႈၶႃႈၼႆ ၶိုၼ်းၵႂႃႇထတ်းၵၼ်တူၺ်းၶႃႈ။ ပိူင်ပဵၼ်လွၵ်းလၢႆးၶၢဝ်းယၢမ်း ဢၼ်ဝႃႈၼႆႉ မၼ်းပႂ်ႉၽႂ်ၶႃႈၼႃႈ။ ၵူၺ်းၵႃႈ ဢၼ်ႁဝ်းၶႃႈလူဝ်ႇလႆႈပႂ်ႉၼႆႉ ႁဝ်းၶႃႈလူဝ်ႇလႆႈပႂ်ႉသင်ၶႃႈ။ လူဝ်ႇလႆႈပႂ်ႉႁႂ်ႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ သိုၵ်းတႆးႁဝ်းၶႃႈ ဢမ်ႇယူႇလႆႈယဝ်ႉ ၸွင်ႇၶႂ်ႈမႃးႁူမ်ႈၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ် ၵူဝ်မၼ်းလႆႈတူၵ်းလိုၼ်းၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈထူဝ်းသိုၵ်းထိုင်လႂ် ပိူၼ်ႈၵဵပ်းဢဝ်သိုၵ်းထိုင်တီႈၼၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၵူဝ်ပဵၼ်ႁဝ်းၼင်ႇၵၼ် ၶိုၼ်းတိုၵ်းၵၼ်၊ ၵူဝ်ပဵၼ်ႁဝ်းၼင်ႇၵၼ် ဢဝ်ၼိူဝ်ႉလိူတ်ႈၶိုၼ်းလၢင်ႉပၼ်သူၼ်ႈတိၼ်ပိူၼ်ႈ ႁႂ်ႈမၼ်းၶၢဝ်ၶိုၼ်ႈမႃးၶိုၼ်းၶႃႈ။ ဢၼ်ၼႆႉၶႃႈၼႃႈ ပေႃးဝႃႈပိူင်ပဵၼ်ၸိူင်ႉၼႆ သူၸဝ်ႈႁဵတ်းဢမ်ႇလႆႈ ပေႃးၼႆၸိုင် တေၵမ်ၵွင်ႈႁဵတ်းသင်ၶႃႈ။ ပေႃးထၢမ်ဝႃႈ သူတေၵမ်ၵွင်ႈႁဵတ်းသင်ၼႆ ၵမ်ႈၽွင်ႈသမ်ႉတေၽိတ်းၸႂ်ၶႃႈ။ ပေႃးဢမ်ႇႁူႉတီႈပွင်ႇမၼ်း ၵမ်ၵွင်ႈႁေ ပႂ်ႉၶႅင်ႇတႃႉၽူႈၶဵၼ်ႁႃႉ၊ ဢမ်ႇၼၼ် ၵမ်ၵွင်ႈၼႆႉ တႃႇတေဝႆႉလွၵ်ႇ တေဝႆႉယိၵ်ႈၸၢၵ်ႈၵူၼ်းမိူင်းႁႃႉၼႆ ၶိုၼ်းဝူၼ်ႉတူၺ်း တၢင်းသွင်သဵၼ်ႈၼႆႉၶႃႈ။ တၢင်းသွင်သဵၼ်ႈၼႆႉ မၼ်းတေပဵၼ်ၸိူင်ႉၼႆ။ ၵွပ်ႈပိူဝ်ႈ တၢင်းသွင်သဵၼ်ႈၼႆႉ ပဵၼ်ဝႆႉၸိူင်ႉႁိုဝ်လႃႇၼႆ ၵမ်းၼႆႉ ပိူင်ပဵၼ်ဢၼ်တီႈႁဝ်းၶႃႈလႆႈႁၼ် လႆႈထူပ်း လႆႈႁူပ်ႉ လႆႈႁၼ်ယူႇၼႂ်းဝၼ်းမိူဝ်ႈၼႆႉ ပိူၼ်ႈဢၢမ်းၼမ်ႉငိူဝ်ႈသိုၵ်းတႆးႁဝ်းၶႃႈ တႄႉတႄႉၶႃႈၼႃႈ၊ ပိူၼ်ႈဢၢမ်းၼမ်ႉငိူဝ်ႈသိုၵ်းတႆးႁဝ်းၶႃႈ တႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈဢၢမ်းၼမ်ႉငိူဝ်ႈသိုၵ်းတႆးႁဝ်းၶႃႈ ၸိူင်ႉႁိုဝ်လႃႇၼႆ ၸုမ်းဝႃႉသၢမ်ၸုမ်း ပိူၼ်ႈၵေႃႈဢမ်ႇတိုၵ်းၵၼ်။ ၵူၺ်းၵႃႈ ၸၢဝ်းၸုမ်းတႆးႁဝ်းၶႃႈ သၢမ်ၸုမ်း သမ်ႉၶႂ်ႈႁႆႇၵၼ်။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ။ ၵူၺ်းၵႃႈ ႁဝ်းလူဝ်ႇလႆႈမႃးတူၺ်း ၸွမ်းပိူင်ပဵၼ် ၼႂ်းပိုၼ်ႉတီႈဢၼ်ၼၼ်ႉ။ ပိူင်ပဵၼ်ၼႂ်းပိုၼ်ႉတီႈ ဢၼ်ၼႃႈတီႈၸုမ်းၼၼ်ႉ ဢုပ်ႉပိူင်ႇၼၼ်ႉ ပဵၼ်ၸိူင်ႉႁိုဝ်၊ ထႅင်ႈၼႃႈတီႈဢုပ်ႉပိူင်ႇ ထႅင်ႈတီႈၼၼ်ႉ ပဵၼ်ၸိူင်ႉႁိုဝ်၊ ၼႃႈတီႈဢုပ်ႉပိူင်ႇ ထႅင်ႈၸုမ်းၼိုင်ႈၼၼ်ႉ ပဵၼ်ၸိူင်ႉႁိုဝ်။ ႁဝ်းၶိုၼ်းမႃးဢဝ်တႅၵ်ႈၼိူင်းၵၼ်တူၺ်း ဢၼ်လႂ်သေလီဢၼ်လႂ်။ ၵမ်းၼႆႉ ပေႃးဢၼ်ၵဝ်ၶႃႈမႃးထတ်းတူၺ်းၸွမ်း ၼႂ်းငဝ်းလၢႆးပိူင်ပဵၼ် သိုၵ်းတႆးသၢမ်ၸုမ်း ဢၼ်ၶဝ်ဝႃႈၼၼ်ႉၶႃႈၼေႃႈ။ သိုၵ်းတႆးသၢမ်ၸုမ်း ဢၼ်ဝႃႈၼၼ်ႉ ၼိုင်ႈ ၸုမ်း RCSS၊ သွင် ၸုမ်း SSPP၊ သၢမ် ၸုမ်းပျီႇသူႉၸိတ်ႉ။ ၸုမ်းပျီႇသူႉၸိတ်ႉၶႃႈ။ ၵမ်းၼႆႉ ၼႂ်းသၢမ်ၸုမ်းၼႆႉ ၵမ်းၼႆႉ ၼႃႈတီႈဢုပ်ႉပိူင်ႇ ၶွင်ၽႂ်မၼ်းၼၼ်ႉၼႆ ႁဝ်းမႃးတူၺ်း ႁဝ်းမႃးထတ်းၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉၵွၼ်ႇၼႃႇ။ ၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ႁဝ်းမႃးတူၺ်းၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ ဢမ်ႇလႆႈယိၼ်းဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ပွင်ႉၶၢင်းလႃႇဝႃႈ RCSS ပေႉၵိၼ် လူလၢႆ ၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းငိုၼ်း ၵဵပ်းဢိင်ႇထွင်ႇၸု ၸႃႉတႃႇတေဢဝ် လၢၵ်ႈမၢတ်ႈ ၸႃႉဢၼ်ဢွၵ်ႇၵႂႃႇယူႇတၢင်းၼွၵ်ႈႁိူၼ်းလႄႈသင် ယူႇၼႂ်းႁိူၼ်းၼၼ်ႉလႄႈသင် ဢမ်ႇမီးၶႃႈ။ ဢၼ်ၼႆႉပဵၼ်ၼႂ်းၼႃႈတီႈ RCSS ၵုမ်းၵမ်ၶႃႈ။ လီႁႃႉ ဢမ်ႇလီၼႆ ၶိုၼ်းထတ်းတူၺ်းၵၼ်ၶႃႈၼႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈယွင်ႈ RCSS ၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ၸုမ်းထီႉသွင်ၼႆႉ ပဵၼ်ၸုမ်းသိုၵ်းၶူဝ်းၶဵဝ် SSPP။ ၵမ်းၼႆႉ ႁဝ်းၶိုၼ်းမႃးတူၺ်းၸွမ်း ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းလၢတ်ႈလႄႈ ႁၼ်တူဝ်ထူပ်းမၼ်းၼၼ်ႉ ၼိုင်ႈ ၸုမ်းၶူဝ်းၶဵဝ် SSPP ထိုင်တီႈလႂ် ဝၢၼ်ႈႁၢမ်းထိုင်တီႈၼၼ်ႈ။ ၵူၼ်းလူင် SSPP ႁွတ်ႈထိုင်တီႈလႂ် ၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းငိုၼ်း ဢမ်ႇသႂ်ႇ ဢမ်ႇသၢင်ႈ ဢမ်ႇလႆႈ ဢၼ်ဝႃႈၼၼ်ႉ။ ၽွၼ်းလီဢၼ်ၼႆႉ မီးပုၼ်ႈတႃႇတပ်ႉသိုၵ်းၶဝ်ၶႃႈႁႃႉ မီးပုၼ်ႈတႃႇၵူၼ်းမိူင်း ဢၼ်ၼႆႉၶိုၼ်းထတ်းတူၺ်းၶႃႈၼႃႈ။ ဢၼ်ၼႆႉပဵၼ်ၸုမ်းသိုၵ်းထီႉသွင်။ ၸုမ်းသိုၵ်းထီႉသၢမ် ဢၼ်ၶဝ်လၢတ်ႈမႃးထႅင်ႈဝႃႈ ပဵၼ်ၸုမ်းပျီႇသူႉၸိတ်ႉ။ ပျီႇသူႉၸိတ်ႉၼႆႉ မၼ်းတေလီႁေၸုမ်းသွင်ၼၼ်ႉထႅင်ႈဢိတ်းၼိုင်ႈ၊ မၼ်းတေလီႁေၸုမ်းသွင်ဢိတ်းၼိုင်ႈ။ ၸုမ်းပျီႇသူႉၸိတ်ႉ ဢၼ်ဝႃႈၼႆႉ ၼႂ်းၼႃႈတီႈမၼ်းဢုပ်ႉပိူင်ႇၼၼ်ႉ မၼ်းတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပေႃးဝႃႈသိုၵ်းလူင်ပွင်ၸိုင်ႈမၢၼ်ႈမႃးႁိုဝ် ဢမ်ႇၼၼ် ၸုမ်းဢၼ်မၼ်းၶတ်းၶႂၢင်လႆႈၼၼ်ႉ မၼ်းတေၶတ်းၶႂၢင်ပၼ် ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ ပေႃးမိူၼ်ၸိူင်ႉၼင်ႇ ၸုမ်းဢၢႆႈသၢင်လဝ်ႉ ဝႃႉလႄႈ SSPP ႁူမ်ႈၵၼ်ၵႂႃႇၼႂ်းၼႃႈတီႈၶဝ်ႁေ ၵႂႃႇတဵၵ်းတဵင်ၶဝ်ၸိူင်ႉၼၼ်ၸိူင်ႉၼႆ ၶဝ်ၵေႃႈမီးဢႃႇၼႃႇႁႅင်းသိုၵ်း ၶဝ်ဢမ်ႇဢၢၼ်းတိုၵ်းၽႂ်ၶဝ်ၸိူင်ႉၼႆ။ မႄးတႄႇမၢၼ်ႈပဵၼ်ၽူႈၶဵၼ်တႆးၵေႃႈ ၶဝ်ဢမ်ႇဢၢၼ်းတိုၵ်း။ ဢၼ်ၼႆႉၶဝ် ၸုမ်းပျီႇသူႉၸိတ်ႉ။ ပျီႇသူႉၸိတ်ႉ ဢၼ်ဝႃႈၼၼ်ႉ မၼ်းမီးလၢႆဢွင်ႈလၢႆတီႈၶႃႈ။ ၵူၺ်းၵႃႈ ၸုမ်းပျီႇသူႉၸိတ်ႉၼႆႉ တွင်ႈၵဵပ်းပေႃႈမႄႈပီႈၼွင်ႉ တွင်ႈၵဵပ်းလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼႆႉ၊ ၵဵပ်းဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၵႂႃႇႁဵတ်းလၢႆလၢႆၶႃႈ။ ၵူၺ်းၵႃႈ ၵမ်းၼႆႉ ပေႃးႁဝ်းၶႃႈမႃးႁူမ်ႈၵၼ်တင်းမူတ်း ၼႂ်းသၢမ်ၸုမ်းၼႆႉ ဢမ်ႇဝႃႈလုၵ်ႈၼွင်ႉတပႄးၽႂ်ၼမ် ဢမ်ႇဝႃႈလုၵ်ႈၼွင်ႉတပႄးၽႂ်ၵတ်ႉၶႅၼ်ႇ ႁဝ်းမႃးဢဝ်ၵၢင်ၸႂ်ၵူၼ်းမိူင်းလႄႈ လုၵ်ႈၼွင်ႉတပႄး ၽူႈႁၵ်ႉၵူၼ်းလူင်ၸိူဝ်းၼၼ်ႉ မႃးပၼ်တွတ်ႈၶႅပ်းၵၢင်ၸႂ်ႁေ ၼင်ႇႁိုဝ်တေလႆႈလုၵ်ႉ ၼင်ႇႁိုဝ်တေလႆႈလိူၵ်ႈတင်ႈ ယိူင်းဢၢၼ်းတွတ်ႈၶႅပ်းၵၢင်ၸႂ်ပၼ် ၽူႈဢွၼ်ႁူဝ်ၵေႃႉၼၼ်ႉ ႁႂ်ႈပဵၼ်ၶေႃႈၸီႉသင်ႇၵၢၼ်သိုၵ်းၵေႃႉလဵဝ် ႁႂ်ႈႁူမ်ႈၵၼ်ပဵၼ်ၸုမ်းလဵဝ်ၼႆ ၸွင်ႇတေမီးၸုမ်းလႂ်ႁတ်းၶႃႈ။ ဢၼ်ၼႆႉၶႃႈ ပေႃးဝႃႈဢဝ်ၵၢင်ၸႂ်ၵူၼ်းမိူင်းဝႃႈပေႃးၼႆ လႄႈၵၢင်ၸႂ်လုၵ်ႈၼွင်ႉတပႄးဝႃႈ ၵူၼ်းသိုၵ်း တေႃႇၵူၼ်းသိုၵ်း ၽူႈဢွၼ်ႁူဝ်တေႃႇၽူႈဢွၼ်ႁူဝ် မႃးပၢင်ၵုမ်ၵၼ်လႄႈ ပေႃးပၢင်ၵုမ်ၵၼ်ယဝ်ႉ ၵမ်းၼႆႉ ႁဝ်းတေၸတ်းႁဵတ်းပၢင်လိူၵ်ႈတင်ႈ ႁူဝ်ၼႃႈမုၵ်ႉၸုမ်း ဢၼ်ႁဝ်းၶႃႈပဵၼ်တႆးလႄႈ ၼင်ႇႁိုဝ်ႁဝ်းတေမီးၶေႃႈၸီႉသင်ႇတီႈလဵဝ် ၼင်ႇႁိုဝ်ႁဝ်းတေႁဵတ်းၸွမ်းၼင်ႇပိူင်ပဵၼ် ၼႂ်းလုမ်ႈၾႃႉၶဝ်တႅၵ်ႈၼိူင်းဝႆႉၼၼ်ႉ ႁဝ်းမႃးဢဝ် တွတ်ႈၶႅပ်းၵၢင်ၸႂ်ပၼ် မိူၼ်ၸိူင်ႉၼင်ႇသၢမ်ၸဝ်ႈၶႃႈ။ ၽၢႆႇ RCSS ၼိုင်ႈၸဝ်ႈ ၽၢႆႇ SSPP ၼိုင်ႈၸဝ်ႈ ၽၢႆႇၸုမ်းပျီႇသူႉၸိတ်ႉ ၼိုင်ႈၸဝ်ႈ ဢၼ်ၼႆႉ မႃးႁူမ်ႈၵၼ်သၢမ်ၵေႃႉ။ မႃးသၢမ်ၵေႃႉၼႆႉ မႃးတင်ႈၽိူၼ်ႁေ တႃႇတေထတ်း တႃႇတေႁဵတ်း တႃႇတေဝၢင်းၽႅၼ်။ ပေႃးဝၢင်းၽႅၼ်ယဝ်ႉၼႆ ဢမ်ႇၼမ်ၵေႃႈ ၵႄႇတိုၼ်းလူဝ်ႇလႆႈလူင်းမိုဝ်းႁဵတ်းၵမ်းသိုဝ်ႈ။ ပေႃးဝႃႈႁဝ်းလၢတ်ႈၵႂႃႇယဝ်ႉ ႁဝ်းဢမ်ႇလူင်းမိုဝ်းႁဵတ်း ပေႃးၼႆၸိုင် ၵမ်းလိုၼ်းသုတ်းမႃး ၵူၼ်းမိူင်းတႆးႁဝ်းၶႃႈၼႆႉ သမ်ႉယုမ်ႇပိူၼ်ႈငၢႆႈ တေၵႂႃႇယုမ်ႇၸႃႉ ဢၼ်ပဵၼ်လဝ်းပၢၼ်းသင် ၸႃႉၵႂႃႇၸိူဝ်းၼၼ်ႉၼႆႉ တေမႃးၸင်းၽၵ်းပႃႇတီႇၵၢၼ်မိူင်းတႆး လႄႈ ၸုမ်းမုၵ်ႉၸုမ်း ဢၼ်ပဵၼ်ၽူႈဢွၼ်ႁူဝ်တႆးႁဝ်းၵမ်းသိုဝ်ႈ။ ၸႂ်ႈႁၢမ်ႈၸႂ်ၼႆ ၶိုၼ်းၵေႃႈ ဝူၼ်ႉတူၺ်းတီႈၼႆႈၶႃႈၼႃႈ၊ ဝူၼ်ႉတူၺ်းလီလီ ဝူၼ်ႉတူၺ်းၵႂၢင်ႈၵႂၢင်ႈၶႃႈ တွင်းၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ပိုၼ်း ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ လဵၼ်ႈၵၢၼ်မိူင်းဢိတ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈ ဝႆႉဝၼ်းၼႃႈလီၵႂႃႇၼေႃႈ။ ဝဵတ်ႉ ဢူဝ်ႈႁူဝ် ၶၢဝ်ႇဢၼ်ၼၼ်ႉၵေႃႈ ၶႂ်ႈယၢဝ်းဢိူဝ်ႈၶႃႈၼေႃႈ။ ပေႃးမၼ်းယၢဝ်းၼႆ ၶၢဝ်ႇၵေႃႈ ၶႂ်ႈၶၢၼ်ႉႁေႃးယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 4 လိူၼ် ပီ 2026 ၼၼ်ႉၶႃႈၼေႃႈ။ တီႈၼႂ်းၸႄႈဝဵင်းသႅၼ်ဝီ ၵုၼ်လူင် ႁူဝ်ပၢင်ႇ သၢမ်ဝဵင်းၼႆႉ ၸႂ်ႉတိုဝ်းငိုၼ်းယွၼ်ႇ တိုဝ်းၼမ်မႃးလႄႈ ၵူၼ်းၵႃႉၶၢႆလႄႈ ၽိတ်းမေႃးၵၼ် ယွၼ်ႉဢမ်ႇၶႂ်ႈဢဝ်ငိုၼ်းမၢၼ်ႈ။ ဝၼ်းထီႉ 23 4 လိူၼ် ပီ 2026 သႅဝ်းႁၢၼ် ၼႂ်းၼႃႈတီႈသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းဝႃႉၶဝ် ၵုမ်းၵမ် မိူၼ်ၼင်ႇဝႃႈ ဝဵင်းသႅၼ်ဝီ ၵုၼ်လူင် ႁူဝ်ပၢင်ႇ ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် ဢွၼ်ၵၼ်ၸႂ်ႉတိုဝ်းငိုၼ်းယွၼ်ႇၶႄႇ ပဵၼ်ပိူင်လူင်မၼ်း တိုဝ်းၼမ်မႃး။ ၵွပ်ႈၼၼ် ၸွမ်းၼႂ်းၵၢတ်ႇလၢၼ်ႉၵႃႉၶၢႆလႄႈ ၵၢၼ်သိုဝ်ႉၶၢႆတေႃႇၵၼ်ၵေႃႈ ပဵၼ်ယွၼ်ႉ ပဵၼ် ငိုၼ်းယွၼ်ႇၶႄႇ ၵမ်ႈပႃႈၼမ်ယဝ်ႉ။ သိုဝ်ႇၶၢဝ်ႇဝႃႉ ၼိဝ်းလႅၼ်း ဢွၵ်ႇဝႆႉၼင်ႇၼႆ။ မိူဝ်ႈဝူင်ႈထူၼ်ႈသွင် လိူၼ်ထီႉ 4 ပဵၼ်မႃးၼႆႉ ပူၼ်ႉမႃးၼႆႉ ၵူၼ်းသိုဝ်ႉၵူၼ်းၶၢႆၶဝ် မီးလွင်ႈထဵင်မေႃးၵၼ် တီႈဝဵင်းသႅၼ်ဝီ။ ၵူၼ်းပိုၼ်ႉတီႈ ၵႂႃႇသိုဝ်ႉတႅင်တမ်ႇပူႇ တီႈပေႃႈၵႃႉၸၢဝ်းၶိူဝ်းၶႄႇ ၸၢဝ်းၶိူဝ်းၶႄႇသေ ဢဝ်ငိုၼ်းမၢၼ်ႈၸၢႆႇပၼ်လႄႈ ၽၢႆႇၵူၼ်းၶၢႆၼၼ်ႉ သမ်ႉတိုၼ်းဝႃႈ ဢမ်ႇယွမ်းဢဝ်ငိုၼ်းမၢၼ်ႈလႃးလႃး လၢတ်ႈဝႃႈ တေဢဝ်ငိုၼ်းၶႄႇၵူၺ်းၼႆသေ ၽၢႆႇၵူၼ်းသိုဝ်ႉၵေႃႈ ပဵၼ်လွင်ႈၸႂ်လမ်တေႃးသဢွၵ်ႇသေ လၢတ်ႈဝႃႈ ၼႂ်းမိူင်းႁူမ်ႈတုမ်မၢၼ်ႈဢိူဝ်ႈ ယူႇမိူင်းမၢၼ်ႈ သမ်ႉဝႃႈဢမ်ႇဢဝ်ငိုၼ်းမၢၼ်ႈၼႆ သူသမ်ႉၶႂ်ႈဝႃႈၸိူင်ႉႁိုဝ်ၼႆသေ ပဵၼ်လွင်ႈထဵင်ၽိတ်းမေႃးၵၼ်ၵႂႃႇ ဝႃႈၼႆ။ တီႈဝဵင်းသႅၼ်ဝီၼႆႉ ဝၢႆးလင်သေ သိုၵ်းၵူဝ်းၵၢင်ႉၶဝ် ၶဝ်ႈမႃးၵုမ်းၵမ်ၽွင်းငမ်းဝႆႉယဝ်ႉၼၼ်ႉ ၶဝ်တေပွႆႇႁႂ်ႈလဝ်ႈပၢၼ်ႇၶႄႇၶဝ် ၶဝ်ႈမႃးလူင်းတိုၼ်းလၢင်းၼႂ်းၵၢၼ်ပၢႆးမၢၵ်ႈမီး လၢႆၸိူဝ်ႉလၢႆပိူင် မီးမႃးတင်းၼမ်။ ယွၼ်ႉၼႆလႄႈ မီးၵၢၼ်ၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးသေ ယွၼ်ႉမၢၼ်ႈၼႆႉ ငိုၼ်းမၢၼ်ႈၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ဝၢႆးလင်သိုၵ်းမၢၼ်ႈသိမ်းဢႃႇၼႃႇ မိူဝ်ႈပီ 2021 ၼၼ်ႉယဝ်ႉ တႄႇဢဝ်ၽွင်းပၢင်တိုၵ်း 1027 မႃးၼႆႉ တင်းၼႂ်းဝဵင်းၵုၼ်လူင် ႁူဝ်ပၢင်ႇ ဝဵင်းၶျိၼ်ႇသူၺ်ႇႁေႃႇ လဝ်ႉၵႆႇ ၸိူဝ်းၼႆႉ ၵူၼ်းပိုၼ်ႉတီႈ မီးလွင်ႈၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးလိူဝ်ၵဝ်ႇၼႆယဝ်ႉ။ ၽူႈဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈလႆႈႁၼ်ၶႄႇႁူမ်ႇငမ်းၵူႈလွင်ႈလွင်ႈ ၸဵမ်ၼႃႈလိၼ် ၽႃႇသႃႇ ၵႂၢမ်းလၢတ်ႈ ၾိင်ႈငႄႈ ၵၢၼ်ပၢႆးမၢၵ်ႈမီး ၸိူဝ်းၼႆႉ ၵူႈၽၢႆႇၽၢႆႇၵေႃႈ မီးလွင်ႈႁူမ်ႇငမ်းမႃး လွႆးလွႆးယဝ်ႉ။ လွင်ႈၼႆႉ လီလႆႈဢွၼ်ၵၼ် မႆႈၸႂ်တႃႇၸိူဝ်ႉၶိူဝ်း မိူဝ်းၼႃႈသေ ဝၢႆးၼႆႉမႃး ၵူဝ်လႅၵ်ႈလၢႆႈ ၵႂၢမ်းလၢတ်ႈ ၾိင်ႈငႄႈ ၾိင်ႈထုင်း ႁဝ်းၸိူဝ်းၼႆႉ ထုၵ်ႇၺႃးဢုမ်ႇဢိုၼ်သေ ႁၢႆလၢႆၵႂႃႇ မိူၼ်မၢင်ၸေႈ ငိုၼ်းမၢၼ်ႈၼႆႉၵူၺ်းယဝ်ႉ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈႁူဝ်ပၢင်ႇ ဢၼ်တပ်ႉသိုၵ်းဝႃႉ UWSA ၶဝ် ၼႅတ်ႈဢဝ်လၢႆးၵုမ်းၵမ် လၢႆးၵုမ်းပႃၸွမ်းၼမ်ႉၶုၼ်ႇသေ ဢဝ်ႁႅင်းသိုၵ်းၵုမ်းၵမ်ဝႆႉ ၽွင်းမိူဝ်ႈပၢင်တိုၵ်း 1027 ၼၼ်ႉၵေႃႈ ဝၢႆးလင်သေ ၸဝ်ႈၶွင်ႁူင်းၵၢၼ်ၶႄႇလႄႈ လဝ်ႈပၢၼ်ႇၶႄႇၶဝ် ၶဝ်ႈမႃးလူင်းတိုၼ်းလၢင်း ၼႂ်းဝဵင်းယဝ်ႉၼၼ်ႉ ၼႂ်းဝဵင်းယဝ်ႉ မီးလွင်ႈၸႂ်ႉတိုဝ်းလိၵ်ႈၶႄႇ ၵႂၢမ်းၶႄႇ ငိုၼ်းၶႄႇ တိူဝ်းၼမ်မႃးလိူဝ်မိူဝ်ႈၵူႈပွၵ်ႈၼႆယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23၊ 4 လိူၼ် ပီ 2026။ မိူဝ်ႈၼႆႉၵေႃႈ ပဵၼ်လွင်ႈတၢင်းဢၼ် ၶႃႈႁဝ်းၸၢႆးဝၼ်း ၵဵပ်းဢဝ်ၶၢဝ်ႇ ၽူႈတႅမ်ႈတၢင်ႇႁဝ်းၶဝ် ၵူႈၵေႃႉၵေႃႉ ဢၼ်လႆႈႁူႉၸွမ်းပိူင်ပဵၼ် ၼႂ်းပိုၼ်ႉတီႈသေ ၶႃႈႁဝ်းယွၼ်းဢၶႂၢင်ႉ မႃးပိုၼ်ၽႄႈဢွၵ်ႇပဵၼ်သဵင်ပၼ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉလႆႈႁၼ် လႄႈ လႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ယိၼ်းၸူမ်း ၽူႈတႅမ်ႈၶၢဝ်ႇတၢင်ႇၶၢဝ်ႇၶဝ် ၵူႈၵေႃႉၵေႃႉ လႄႈ တေဢဝ်ၼႆႉၵႂႃႇတၢင်းၼႃႈ ႁဝ်းၶႃႈတေႁူမ်ႈၵၼ်ၵႂႃႇဝႆးဝႆးႁႃႉ ဢမ်ႇၼၼ် တေႁဵတ်းႁႂ်ႈမိူင်းတႆးပွတ်းႁွင်ႇ ယဵၼ်းပဵၼ်မိူင်းၶႄႇၵႂႃႇ မိူၼ်ၸိူင်ႉၼင်ႇမိူင်းမၢဝ်းႁႃႉ ၸွမ်းလႅၼ်လိၼ်ၶႄႇၸိူဝ်းၼႆႉ ပိူၼ်ႈမႄးဢဝ်ၼင်လိၼ်တႆးႁဝ်းၶႃႈ တိၵ်းတိၵ်းၼၼ်ႉ တေႁဵတ်းၸိူင်ႉႁိုဝ်ၼႆ ၸုမ်းဢၼ်လၢတ်ႈဝႃႈ မိူင်းတႆးပွတ်းႁွင်ႇ ပဵၼ်ၼႃႈတီႈႁဝ်း ဝႃႈၼၼ် တွင်းပၼ်ႇ ယႃႇလၢတ်ႈၶႃႈ ဢၢႆၵူၼ်းၶႃႈၼေႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။